မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉၶႃႈ ႁဝ်းသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ဢၼ်ပီႈၼွင်ႉႁဝ်းၶဝ်လႆႈႁၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉ ၶဝ်ႁွင်ႉဝႃႈပဵၼ်မၢၵ်ႇတႃၼၵႃးၼႆဢေႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၼိူဝ်မၢၵ်ႇၶိၼ်လူင် ဢၼ်မီးဝႆႉယူႇတီႈႁိမ်းႁွမ်းထမ်ႈၼႃးၶႃး ၸႄႈဝဵင်းပိုင်းၶူင်လူင် ၸႄႈတွၼ်ႈပိုင်းၵၢၼ်း မိူင်းထႆးၼၼ်ႉ ႁူပ်ႉထူပ်းႁၼ်ပိူင်ပဵၼ် ၼမ်ႉၾူၼ်ၶင်ဝႆႉသႂ်ႇတီႈၼႂ်းလုၵ်းမၢၵ်ႇၶိၼ်လူင် သၽႃႇဝၽွင်းၶၢဝ်းၾူၼ်ၼၼ်ႉႁေ ပေႃးယဝ်ႉၵေႃႈ သမ်ႉလႆႈႁပ်ႉသၢႆႁိူဝ်ႈလႅင်းလႅတ်ႇ ထွင်ႇလူင်းမႃးလႄႈၼႆ ႁဵတ်းႁႂ်ႈတူၺ်းႁၼ်မိူၼ်ၸိူင်ႉၼင်ႇ မၼ်းငၢႆးမိူၼ်ၼင်ႇတႃၼၵႃး ႁဵတ်းၸိူင်ႉၼႆဢေႃႈ။ ဢၼ်ၼႆႉၵေႃႈ တေႁၼ်လႆႈဝႃႈ ႁၢင်ႈလီႁၢင်ႈငၢမ်းလူင်ဝႆႉ ႁဵတ်းၸိူင်ႉၼႆ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေပူၵ်းပွင်ႁႂ်ႈပဵၼ်မႃးပိုၼ်ႉတီႈဢႅဝ်ႇလႄႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ လၢတ်ႈဝႃႈ ပိူင်ပဵၼ်ၼႂ်းပွၵ်ႈၵမ်းၼႆႉ မၼ်းၼႄႁႂ်ႈႁၼ်ထိုင်ပိူင်ပဵၼ်ဢၼ်လီယွင်ႈဢၢမ်း ၾၢႆႇတၢင်းသၽႃႇဝၶႃႈ။ ၼွၵ်ႈလိူဝ်သေဝႃႈ မၼ်းၵွင်ႉၵဵဝ်ႇၵၼ်တင်း လွင်ႈတၢင်းယုမ်ႇယမ်ၵူၼ်းဝၢၼ်ႈၵူၼ်းမိူင်းယဝ်ႉ ပိုၼ်ႉတီႈတီႈၼႆႈၼႆႉၼႆ ယင်းမီးလွင်ႈလမ်ႇလွင်ႈၾၢႆႇတၢင်းလိၼ်မိူင်း ၾၢႆႇတၢင်းသၽႃႇဝ ဝႃႈသင်ဝႃႈၸိူင်ႉၼႆ တႄႉတႄႉဝႃႈဝႃႈ။ ၵွပ်ႈပိူဝ်ႈၸိူင်ႉၼၼ်ႁေၵေႃႈၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈ တေၶတ်းၸႂ်ပတ်းပူလူမႄး ၶတ်းၸႂ်ၶပ်းၶိုင်ႁေၵေႃႈ ႁႂ်ႈပေႃႇမီးမႃး ႁႂ်ႈပဵၼ်မႃး ပိုၼ်ႉတီႈဢႅဝ်ႇလႄႇ ဝႃႈၼႆဢေႃႈ။ ၵမ်းၼၼ်ႉလႄႈ ယွၼ်းတၢင်းႁူမ်ႈမိုဝ်းထိုင်ၵူၼ်းဢႅဝ်ႇလႄႇ ၸိူဝ်းဢၼ်မႃးဢႅဝ်ႇယဵမ်ႈတူၺ်းၼၼ်ႉၼႆ ယႃႇပေၵႂႃႇတိူဝ်ႉ ယႃႇပေၵႂႃႇတႅမ်ႈ ယႃႇပေၵႂႃႇၶိတ်ႇ ယႃႇပေၵႂႃႇႁဵတ်းႁၢႆႉပိူင်ပဵၼ်သၽႃႇဝၼႆႉ ပိူဝ်ႈတႃႇႁၵ်ႉသႃလွင်ႈႁၢင်ႈလီၼႆႉဝႆႉၼင်ႇယိုၼ်းယၢဝ်းၼႆဢေႃႈ။ ပိူင်ၾၢင်ႁၢင်ႈၼႆႉတႄႉၵေႃႈ မၼ်းတေပဵၼ်ဢႅင်ႇဢၢင်ႇ ၸိူင်ႉၼင်ႇႁဝ်းႁၼ်ၼႆႉၶႃႈ။ တၢင်းလိုၵ်ႉမၼ်းၼႆႉတႄႉၵေႃႈ 1.5 တေႃႇထိုင် 2 မဵတ်ႉၶႃႈ။ ၵေႃႈမီးၼမ်ႉၶင်ဝႆႉတင်းပီၶႃႈၼေႃႈ။ ၼမ်ႉၼႆႉတႄႉၵေႃႈ မၼ်းတေၼမ်တေဢႄႇၼႆတႄႉၵေႃႈ ယူႇတီႈၶိင်ႇၶၢဝ်းမၼ်း ႁဵတ်းၸိူင်ႉၼႆၶႃႈၼေႃႈ။ ၶိင်ႇၶၢဝ်းတီႈဢၼ်ၼမ်ႉၼမ်ႁေၵေႃႈ ပေႃးဝႃႈၵႂႃႇတူၺ်းၵေႃႈ မၼ်းတိူဝ်းႁၢင်ႈလီၼႆႉတႄႉ တေပဵၼ်ၽွင်းလိူၼ်ထူၼ်ႈ 5 တေႃႇထိုင်လိူၼ်ထူၼ်ႈ 10 ၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းပဵၼ်ၶၢဝ်းၾူၼ် ၾူၼ်တူၵ်းၽွင်ႈၼႆႁေလႄႈ ၼမ်ႉၼႆႉမၼ်းတဵမ်ဢၢင်ႇဝႆႉၼႆသေ ႁၢင်ႈလီလူင်ဝႆႉ ႁဵတ်းၸိူင်ႉၼႆဢေႃႈ။ ၵူၺ်းၼႃႇဝႃႈ ပေႃးဝႃႈဝၢႆးလင်သေလိူၼ်ထူၼ်ႈ 10 ၵႂႃႇယဝ်ႉၼႆတႄႉၵေႃႈ ၼမ်ႉၼႆႉမၼ်းၵေႃႈတေလူတ်းယွမ်းလူင်းၵႂႃႇသေ တေမီးမႆမႆႉမႆတွၵ်ႇလႄႈၸိူင်ႉၼႆ တူၵ်းႁူင်ႈသႂ်ႇ ႁဵတ်းၸိူင်ႉၼႆၼေႃႈ။ မၼ်းၵေႃႈတေႁဵတ်းႁႂ်ႈလွင်ႈတၢင်းႁၢင်ႈလီမၼ်းၼႆႉ လူတ်းယွမ်းၵႂႃႇၽွင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼၼ်ႉလႄႈ ပေႃးႁႂ်ႈလီတႄႉ ဢႅဝ်ႇၽွင်းၶၢဝ်းၾူၼ်ၼႆႉတႄႉၵေႃႈ တေတိူဝ်းႁၢင်ႈလီၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ The Standard တၢင်ႇဝႆႉၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ လွင်ႈတၢင်းတီႈဢၼ်ၶႃႈဢဝ်ၶၢဝ်ႇႁူဝ်ၼႆႉမႃးသိုပ်ႇပိုၼ်ၽႄႈတႄႉၵေႃႈ ပိူဝ်ႈတႃႇၶႂ်ႈပိူင်ႇႁႂ်ႈပီႈၼွင်ႉႁဝ်းၶဝ် လႆႈႁပ်ႉႁူႉဝႃႈ တီႈၼွၵ်ႈဝၢၼ်ႈၼွၵ်ႈမိူင်းၼႆႉ ပိူၼ်ႈႁဵတ်းၸိူင်ႉႁိုဝ်ၽွင်ႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈလႆႈၽႅၼ်ႁၼ်လႆႈဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉၶႃႈၼေႃႈ ပိူၼ်ႈၵေႃႈတေလိင်ႉဢဝ်ပႃးတင်း လွင်ႈတၢင်းယုမ်ႇယမ်ၵူၼ်းၼႂ်းပိုၼ်ႉတီႈႁေ ပေႃးယဝ်ႉၵေႃႈ ပိူၼ်ႈၵေႃႈႁႃလၢႆးတၢင်းၶႃႈၼေႃႈ ပိူဝ်ႈတႃႇႁႂ်ႈပိုၼ်ႉတီႈတီႈၼၼ်ႈၼၼ်ႉၼႆ ၸၢင်ႈမီးၵူၼ်းမႃးဢႅဝ်ႇလႄႇ။ ပေႃးမီးၵူၼ်းမႃးဢႅဝ်ႇလႄႇၼႆၵေႃႈ မၼ်းၵေႃႈလီတွၼ်ႈတႃႇၵူၼ်းဝၢၼ်ႈၶႃႈၼေႃႈ။ ၵူၼ်းဝၢၼ်ႈမၢင်ၸိူဝ်းၵေႃႈ ႁဵတ်းတၢင်းၵိၼ်ၶၢႆဝႃႈ ယဝ်ႉၵေႃႈ ၵႃးႁပ်ႉသူင်ႇဝႃႈ သင်ဝႃႈၸိူင်ႉၼႆၼႆ မၼ်းၵေႃႈၸၢင်ႈပဵၼ်လၢႆးလႆႈတွၼ်ႈတႃႇၵူၼ်းၼႂ်းပိုၼ်ႉတီႈႁႃႉ သင်ႁႃႉ ႁဵတ်းၼႆၶႃႈၼေႃႈ။ ႁဝ်းတေႁၼ်လႆႈဝႃႈ ပိူၼ်ႈမီးလွင်ႈပူၵ်းပွင်ၸိူင်ႉၼႆၼႆၼၼ်ႉၶႃႈၼႃႇၼႆ။ ၵမ်းၼၼ်ႉလႄႈ ပေႃးဝႃႈႁဝ်းၶႃႈမႃးတူၺ်းတီႈမိူင်းႁဝ်းၼႆၵေႃႈ မၼ်းၵေႃႈမီးပိူင်ပဵၼ်သၽႃႇဝလၢႆတီႈလၢႆတၢင်းၶႃႈၼေႃႈ။ မၢင်တီႈၼႆႉ ၵူၼ်းဝၢၼ်ႈၼႆႉၵႂႃႇတူၺ်းၼမ်ဝႃႈၼမ်ၶႃႈၼေႃႈ။ ၵူၺ်းၵႃႈဝႃႈ မၢင်ပွၵ်ႈမၢင်လႂ်ၼႆႉ သမ်ႉပဵၼ်လွင်ႈသႄႉလွင်ႈၼႄးၵၼ် ႁဵတ်းၸိူင်ႉၼႆၵေႃႈဝႃႈၶႃႈၼေႃႈ။ ႁဵတ်းသင်ၵူၼ်းဝၢၼ်ႈၼႆႉ သမ်ႉၵႂႃႇၸိူင်ႉၼၼ်ၸိူင်ႉၼႆလႄႈ ႁဵတ်းၼႆၵေႃႈတေမီး ဢမ်ႇၸႂ်ႈၶႃႈ။ ၵူၺ်းၵႃႈဝႃႈ မၢင်ပွၵ်ႈမၢင်လႂ်ၼႆႉ တႅၼ်းတီႈႁဝ်းၶႃႈတေၵုမ်ႇသႄႉၵၼ်ၵူၺ်းၼႆ ပေႃးမေႃဢဝ်တိုဝ်ႉတၢင်းၼႆၼၼ်ႉတႄႉ မၼ်းၵေႃႈၸၢင်ႈပဵၼ်တိုဝ်ႉတၢင်းဢၼ်လီ တွၼ်ႈတႃႇၵူၼ်းၼႂ်းပိုၼ်ႉတီႈဝႃႈ သင်ဝႃႈၸိူင်ႉၼႆ ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ မိၼ်းဢွင်ႇလၢႆႇ ၵႂႃႇမိူင်းရတ်ႉသျႃးၼႆၶႃႈဢေႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 8 ပီ 2026 ၼႆႉ မိၼ်းဢွင်ႇလၢႆႇၶႃႈ ဢွၵ်ႇၶၢဝ်းတၢင်းၵႂႃႇတီႈမိူင်းရတ်ႉသျႃးသေ တေႁူပ်ႉထူပ်းၸွမ်း ၸွမ်ၽွင်းလူင်မိူင်းရတ်ႉသျႃး ဢၼ်ပဵၼ်ႁူဝ်ပဝ်ႈသၽႃးတႅၼ်းၽွင်းၵူၼ်းမိူင်းလႄႈ တေၶဝ်ႈႁူမ်ႈပၢင်ၵုမ်လွင်ႈပၢႆးမၢၵ်ႈမီး မိူင်းႁူမ်ႈတုမ်လႄႈတင်းမိူင်းရတ်ႉသျႃး ဝႃႈၸိူင်ႉၼႆၶႃႈ။ ၵဵဝ်ႇၵပ်းလွင်ႈၼႆႉ ယူႇတီႈလုမ်း ၸွမ်ၸိုင်ႈမိူင်းႁူမ်ႈတုမ်လၢတ်ႈဝႃႈ ၵၢၼ်ဢွၵ်ႇၶၢဝ်းတၢင်းပွၵ်ႈၵမ်းၼႆႉၼႆႉ မီးယိူင်းဢၢၼ်းတႃႇသၢင်ႈလွင်ႈမိုတ်ႈၵိုဝ်း ၸမ်ၸႂ်ႁႂ်ႈတိူဝ်းမႃးလိူဝ်သေၵဝ်ႇ ၼႂ်းၵႄႈၵၢင်မိူင်းႁူမ်ႈတုမ်လႄႈရတ်ႉသျႃး ဢၼ်မီးၶၢဝ်းႁိုင်သေယဝ်ႉၵူၺ်းဢမ်ႇၵႃး တႃႇယုၵ်ႉၸၼ်ႉလွင်ႈႁူမ်ႈမိုဝ်းၾၢႆႇဝၢင်းၽႅၼ် ဢၼ်လွင်ႈယႂ်ႇသမ်ႉပဵၼ်လွင်ႈမၼ်ႈလိမ်သဝ်းလႄႈ လွင်ႈပၢႆးမၢၵ်ႈမီး ဝႃႈၼႆၶႃႈဢေႃႈ။ ရတ်ႉသျႃးၼႆႉ ပဵၼ်ၸိုင်ႈမိူင်းၼိုင်ႈ ဢၼ်ၵမ်ႉထႅမ်သိုၵ်းမၢၼ်ႈ ဝၢႆးသေသိုၵ်းမၢၼ်ႈယိုတ်းဢမ်ႇၼၢတ်ႈၸိုင်ႈမိူင်းမႃး မိူဝ်ႈပီ 2021 သေ ႁဵတ်းႁႂ်ႈမီးပၢင်တိုၵ်းၵၢင်မိူင်းလႄႈ လၢမ်းၶၢတ်ႈဝႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ ဢမ်ႇယွမ်း 100,000 ၵေႃႉ ဝႃႈၼႆ။ ၼွၵ်ႈလိူဝ်သေၼႆႉ ၾၢႆႇတၢင်းသိုၵ်းမၢၼ်ႈ ယင်းၸႂ်ႉတိုဝ်းႁိူဝ်းမိၼ်တိုၵ်း ဢၼ်ႁဵတ်းဢွၵ်ႇၼႂ်းမိူင်းရတ်ႉသျႃး တိုၵ်းယိုဝ်းၸုမ်းယိပ်းၵွင်ႈၵၢင်ႇလႄႈ ၵူၼ်းမိူင်းၼႆသေၵေႃႈ ဢၼ်ပဵၼ်ၸုမ်းပႂ်ႉတူၺ်း ငဝ်းလၢႆးပၢင်တိုၵ်းမၢင်ၸုမ်း လၢတ်ႈဝႃႈပဵၼ်ၵၢၼ်ၵေႃႇၵၢၼ်ႁၢႆႉ ဝႃႈၼႆ။ မိူဝ်ႈၼႂ်းလိူၼ်ထူၼ်ႈ 2 ပီ 2026 တီႈပူၼ်ႉမႃးၼၼ်ႉ ၾၢႆႇတၢင်းသိုၵ်းမၢၼ်ႈလႄႈတင်းရတ်ႉသျႃး လႆႈလူင်းလၢႆးမိုဝ်းလွင်ႈႁူမ်ႈမိုဝ်းၾၢႆႇတၢင်းၵၢၼ်သိုၵ်းၸွမ်းၵၼ် ပဵၼ်ၶၢဝ်းတၢင်း 5 ပီ ဝႃႈၼႆသေတႃႉ ၵူၺ်းဢမ်ႇမီးၵၢၼ်ပိုၼ်ၽၢဝ်ႇ လွင်ႈႁူဝ်ယွႆႈယၢမ်းမၼ်း ဝႃႈၼႆၶႃႈဢေႃႈ။ တႄႇဢဝ်မိူဝ်ႈလိူၼ်ထူၼ်ႈ 4 ပီ 2026 ၼၼ်ႉမႃး မိၼ်းဢွင်ႇလၢႆႇ လႆႈဢွၵ်ႇၶၢဝ်းတၢင်းၵႂႃႇ လၢႆလၢႆၸိုင်ႈမိူင်း မိူၼ်ၸိူင်ႉၼင်ႇ မိူင်းၶႄႇ မိူင်းဢိၼ်းတီးယႃး လႄႈ မိူင်းထႆး မိူင်းလၢဝ်း လႄႈ ၸိူဝ်းၼႆႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇ တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ RCSS ၸတ်းႁဵတ်းပၢင်တၢၼ်ႈၶႆႈ ၼႂ်းၸႄႈဝဵင်းလၢင်းၶိူဝ်း လႄႈ ၼမ်ႉၸၢင် မိူဝ်ႈဝၼ်းထီႉ 14 လိူၼ်ထူၼ်ႈ 8 ပီ 2026 ယူႇတီႈၽူႈမီးပုၼ်ႈၽွၼ်း ႁွင်ႈၵၢၼ်လူင် ၾၢႆႇပၢႆးပိင်ႇၺႃႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈၸတ်းႁဵတ်းပၢင်တၢၼ်ႈၶႆႈ ၼႂ်းၸႄႈဝဵင်းလၢင်းၶိူဝ်း ဢွင်ႈတီႈၵျွင်းၼမ်ႉတိုၼ် ဢိူင်ႇၼွင်လူင်သေ မီးၽူႈၶိုၼ်ႈႁွတ်ႈ 133 ၵေႃႉ။ ၽူႈတၢၼ်ႈၶႆႈမီး ၶူးၼၢင်းၶမ်းဢိင်ႇ ၶူးၸၢႆးၼွင်မိူင်း ၶူးၸၢႆးလူင်ၶိူဝ်း ၸၢႆးယီႈတႆး မေႃယႃၼၢင်းႁဵဝ်းႁွမ် လႄႈ ႁူဝ်ၶေႃႈပၢင်တၢၼ်ႈၶႆႈ ၵဵဝ်ႇလူၺ်ႈလွင်ႈပၢႆးပိင်ႇၺႃႇ လွင်ႈၸုမ်းယိပ်းၵွင်ႈၵၢင်ႇ လႄႈ ပိူင်ဢုပ်ႉပိူင်ႇပၢႆးယူႇလီ ၸိူဝ်းၼႆႉ။ မိူဝ်ႈၼႂ်းဝၼ်းထီႉ 12 ၼၼ်ႉၵေႃႈ လႆႈၸတ်းႁဵတ်းပၢင်တၢၼ်ႈၶႆႈ တီႈၵျွင်းလွႆဢၢႆႇ ဢိူင်ႇလွႆလႃႉ ၸႄႈဝဵင်းၼမ်ႉၸၢင်ၵႂႃႇလႄႈ မီးၽူႈၶဝ်ႈႁူမ်ႈ 215 ၵေႃႉ။ ၽူႈတၢၼ်ႈၶႆႈပဵၼ် ၶူးၼၢင်းၶမ်းဢိင်ႇ လၢတ်ႈၼႄလွင်ႈပၢႆးပိင်ႇၺႃႇ လႄႈ ၵၢၼ်ၸိူဝ်ႉၸၢတ်ႈ ထွတ်ႈမႅတ်ႈသီႇယိူင်ႈ ၶူးၸၢႆးၼွင်မိူင်း ၵၢၼ်သီႇၵၢၼ် ၶူးၸၢႆးသၢႆသႅင် ယႃႇပၢႆႈပိင်ႇၺႃႇ သၢင်ႈထႃႈၸိူဝ်းၶဝ် ၶူးၸၢႆးၼေႃႇတႆး တႃႇပူၵ်းပွင်တူင်ႇဝူင်း လူဝ်ႇမီးပၢႆးပိင်ႇၺႃႇ ၶူးၼၢင်းသႅင်ၸိင်ႇ ပၢႆးပိင်ႇၺႃႇ ဢၼ်ၵူႈၵေႃႉထုၵ်ႇလီပွင်ႇၸႂ် ၶူးၼၢင်းၼူႉၼူၼ်း ပၢႆးပိင်ႇၺႃႇ ပွင်ႇသင် မေႃယႃၼၢင်းႁဵဝ်းႁွမ် ပၢႆးပိင်ႇၺႃႇ လႄႈ ပၢႆးယူႇလီ ၵွင်ႉၵၢႆႇၵၼ်ၸိူင်ႉႁိုဝ် ၸိူဝ်းၼႆႉ။ ၶူးၼၢင်းၶမ်းဢိင်ႇ ၽူႈၸတ်းၵၢၼ်ပၢႆးပိင်ႇၺႃႇ ၼႃႈတီႈသၢမ် လၢတ်ႈဝႃႈ ယိူင်းဢၢၼ်းဢၼ်လႆႈၸတ်းႁဵတ်းပၢင်တၢၼ်ႈၶႆႈၼႆႉ ၼင်ႇႁိုဝ်ၵူၼ်းၼႂ်းပိုၼ်ႉတီႈ ႁူႉပွင်ႇၸႅင်ႈလႅင်း လွင်ႈပၢႆးပိင်ႇၺႃႇ မုၵ်ႉၸုမ်း RCSS မီးဝႆႉလႄႈ ႁႂ်ႈလုၵ်ႈဢွၼ်ႇၼႂ်းပိုၼ်ႉတီႈ ၶဝ်ႈထိုင်လႆႈၼႂ်းပၢႆးပိင်ႇၺႃႇ ဝႃႈၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇ တၢင်ႇဝႆႉၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။